ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈပႃႈပႃႈၼွင်ႉၼွင်ႉၶဝ် ၵူႈၵေႃႉၵူႈတီႈၶႃႈၼေႃႈ။ မႃးႁဵၼ်းလိၵ်ႈၶႄႇၸွမ်းၵၼ် ဝၼ်းၼိုင်ႈမၼ်းၼွၼ်းၶႃႈ။ တၼ်းၶိုၼ်းလႄႈၵေႃႈ မႃးႁဵၼ်းၸွမ်းၵၼ်ၶႃႈၼေႃႈ။ ဝၼ်းၼိုင်ႈမၼ်းၼွၼ်းၶႃႈၼေႃႈ။ ဢေႃႈၶႃႈ ၼႃႈၼိုင်ႈၶႃႈၼေႃႈ။ လဵၼ် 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 ၼႃႈၵူၼ်းၶႃႈၼေႃႈ။ ထဝ်ႈ ထဝ်ႈ ႁူဝ် ႁူဝ် ထဝ်ႈၼႆႉပဵၼ်ႁူဝ်ၼႆၶႃႈၼေႃႈ။ ၼဝ်ႈ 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 ယူႇၼုၼ်ႇ ယူႇၼုၼ်ႇၼႆႉ ပဵၼ် ဢွၵ်းဢေႃၼႆၶႃႈၼေႃႈ။ ၵႂၢမ်းတႆးတီႈတႄႉ ပိူၼ်ႈႁွင်ႉဝႃႈ ယူႇၼုၼ်ႇၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ဢၼ်ၵူၼ်းႁူႉၸၵ်းၵၼ်ထူဝ်ႈပႆၵေႃႈ ၵူၼ်းၸၢင်ႈၵူႈၵေႃႉၵေႃႈ သမွင်ၼၼ်ႉၶႃႈၼေႃႈ။ ဢိူဝ်ႈထဝ်ႈ ဢိူဝ်ႈထဝ်ႈ ၼႃႈၽၢၵ်ႇ ဢိူဝ်ႈထဝ်ႈၼႆႉ မၼ်းလႆႈပွင်ႇဝႃႈ ၼႃႈၽၢၵ်ႇၼႆၶႃႈၼေႃႈ။ ၼႃႈၽၢၵ်ႇ ဢိူဝ်ႈထဝ်ႈ ၼႃႈၽၢၵ်ႇ။ ယိၼ်းၸိင်ႇ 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 တႃ တႃၼႆၶႃႈၼေႃႈ။ ယိၼ်းၸိင်ႇ ဢၼ်ၼႆႉပဵၼ်တႃၼႆၶႃႈၼေႃႈ။ မွႆႇမဝ်ႇ မွႆႇမဝ်ႇ မွႆႇမဝ်ႇၼႆၶႃႈၼေႃႈ။ မွႆႇမဝ်ႇၼႆၵေႃႈလႆႈၶႃႈၼေႃႈ။ မွႆႇမဝ်ႇၼႆၵေႃႈ ၶူၼ်တႃ ၶူၼ်တႃ ၵႂၢမ်းထႆးၵေႃႈ ၶိဝ်းၼႆၶႃႈၼေႃႈ။ ၶူၼ်တႃ ထႅင်ႈၵမ်းၶႃႈၼေႃႈ။ လဵၼ် လဵၼ် ၼႃႈ ထဝ်ႈ ႁူဝ် ထဝ်ႈၼႆႉပဵၼ်ႁူဝ်ၼႆၶႃႈၼေႃႈ။ ၼဝ်ႈ ယူႇၼုၼ်ႇ သမွင်ၼႆၵေႃႈလႆႈၶႃႈၼေႃႈ။ ဢိူဝ်ႈထဝ်ႈ ဢိူဝ်ႈထဝ်ႈ ၼႃႈၽၢၵ်ႇ ယိၼ်းၸိင်ႇ တႃ မွႆႇမဝ်ႇၼႆၶႃႈၼေႃႈ။ မွႆႇမဝ်ႇ မွႆႇမဝ်ႇၼႆၵေႃႈ ၶူၼ်တႃ ၶိဝ်းၼႆၶႃႈၼေႃႈ။ ထႅင်ႈၵမ်းၶႃႈ။ လဵၼ် လဵၼ် ၼႃႈ ထဝ်ႈ ထဝ်ႈၼႆႉပဵၼ်ႁူဝ်ၼႆၶႃႈၼေႃႈ။ ၼဝ်ႈၼႆႉပဵၼ်ယူႇၼုၼ်ႇ သမွင် ဢိူဝ်ႈထဝ်ႈ ၼႃႈၽၢၵ်ႇ ယိၼ်းၸိင်ႇ ယိၼ်းၸိင်ႇ တႃ မွႆႇမဝ်ႇ မွႆႇမဝ်ႇ မွႆႇမဝ်ႇၼႆၵေႃႈ ၶူၼ်တႃ ၶိဝ်း။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈ။ ဢေႃႈၶႃႈ ၵမ်းၼႆႉ ၼႃႈသွင်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ ပီႇၸိုဝ်ႈ ပီႇၸိုဝ်ႈ ပီႇၸိုဝ်ႈၼႆၶႃႈၼေႃႈ။ ၶူးလင် ပီႇၸိုဝ်ႈၼႆႉ ႁွင်ႉဝႃႈ ၶူးလင်ၼႆၶႃႈၼေႃႈ။ ပီႇမဝ်ႇ ပီႇမဝ်ႇၼႆၶႃႈၼေႃႈ။ ပီႇမဝ်ႇၼႆၶႃႈ ပီႇမဝ်ႇၼႆၵေႃႈလႆႈၶႃႈ။ ပီႇမဝ်ႇၼႆၵေႃႈ ၶူးလင်ၼႆၶႃႈၼေႃႈ။ ၶူးလင်ၼႆၶႃႈၼေႃႈ။ ၶူၼ်ၶူးလင်ၼႆၵေႃႈလႆႈၶႃႈ။ ပဵၼ်ႁွင်ႉဝႃႈ ၶူၼ်ၶူးလင်ၼႆၶႃႈၼေႃႈ။ ၸုၺ် ၸုၺ် သူပ်းၼႆၶႃႈၼေႃႈ။ ၸုၺ်ၼႆႉပဵၼ်သူပ်းၶႃႈၼေႃႈ။ ယႃ ယႃၼႆႉပဵၼ်ၶဵဝ်ႈၼႆၶႃႈၼေႃႈ။ ယႃၼႆႉပဵၼ်ၶဵဝ်ႈ။ သုၼ် သုၼ် ၶွပ်ႇသီႇသူပ်း ၸင်ႇဝႃႈ ၶွပ်ႇသီႇသူပ်းႁဝ်းၼၼ်ႉၶႃႈၼေႃႈ။ ပီႇၸိုဝ်ႈ ပီႇၸိုဝ်ႈၼႆၶႃႈၼေႃႈ။ ပီႇၸိုဝ်ႈၼႆႉ ၶူးလင်ၼႆၶႃႈၼေႃႈ။ ပီႇမဝ်ႇ ပီႇမဝ်ႇ ၶူၼ်ၶူးလင်။ ၸုၺ် ၸုၺ်ၼႆႉပဵၼ်သူပ်းႁဝ်းၼၼ်ႉၶႃႈ။ ၸုၺ်ၼႆႉပဵၼ်သူပ်းၶႃႈၼေႃႈ။ ယႃ ယႃၼႆႉပဵၼ်ၶဵဝ်ႈ။ ၵႂၢမ်းၶႄႇၶဝ်တေႁွင်ႉဝႃႈ ၶဵဝ်ႈၼႆၶႃႈၼေႃႈ။ ယႃၼႆႉပဵၼ်ၶဵဝ်ႈၼႆၶႃႈၼေႃႈ။ သုၼ် သုၼ် ၶွပ်ႇသီႇသူပ်း။ ထႅင်ႈၵမ်းၶႃႈၼေႃႈ။ ပီႇၸိုဝ်ႈ ပီႇၸိုဝ်ႈ ၶူးလင်။ ပီႇမဝ်ႇ ပီႇမဝ်ႇ ၶူၼ်ၶူးလင်။ ၸုၺ် သူပ်း။ ယႃ ယႃၼႆႉပဵၼ်ၶဵဝ်ႈ ၶဵဝ်ႈၼႆၶႃႈၼေႃႈ။ သုၼ် သုၼ် ၶွပ်ႇသီႇသူပ်း။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ တီႈမႃးတိတ်းတၢမ်းၵၼ်ဝႆႉ တီႈမႃးႁဵၼ်းၸွမ်းၵၼ် ဝၼ်းၼႆႉမၼ်းဢွတ်ႇၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈ။ မႂ်ႇသုင်ၶႃႈ။